ၶႃႈဢမ်ႇဢဝ်တၢင်းၽိတ်းမႄႈပႃႈႁဝ်း၊ ၶႃႈဝၢင်းၶႂၢင်းပၼ်မႄႈပႃႈႁဝ်းယူႇၶႃႈ။ မၼ်းလူဝ်ႇပဵၼ်ၼႆလူး မေႃႈလုၵ်ႈၶူၺ်ၵဝ်ၼႆႉ။ လုၵ်ႈၶူၺ်ၵဝ်ၼႆႉ မၼ်းတိုၼ်းပဵၼ်ၼႆလူး ဢၢင်ႈၵူၼ်းလီလူင်။ ႁိ ၶႃႈၵေႃႈ မိူဝ်ႈလဵဝ်ၼႆႉ ၶႃႈႁႂ်ႈၶႃႈပဵၼ်လုၵ်ႈၶူၺ်ယဝ်ႉၶႃႈၼႆ။ ၼၢင်းသိူဝ်းမၼ်း မိူဝ်ႈလႆႈငိၼ်းၸိူင်ႉၼၼ် ၸင်ႇဝႃႈ သုမ်ႇၶႂ်ႈတႄႇၼႃႈႁိူၼ်းၸွမ်းႁဝ်းယဝ်ႉႁႃႉၼႆ ပေႃးၼၼ်။ ႁဝ်းတမ်းလႆႈဝႃႈၼၼ်ႁေၵမ်း ႁဝ်းၵေႃႈၶႂ်ႈတႄႇယူႇၵူၺ်းဢေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းဢၼ်ၵူၼ်းၶႅၵ်ႇၶဝ်ၵေႃႈ ၶဝ်ႈမႃးတင်းၼမ်။ ၶၢဝ်းယၢမ်းလီဢၼ်ၼႆႉသေ သူသွင်ၵေႃႉၵေႃႈ မၢၼ်ႈၵၼ်ႁဵဝ်ႈၼႃႇ ပေႃးၼၼ်ၵေႃႈ။ လီတႄႉၼႆ သူဝႃႈ ၵဝ်ၶႂ်ႈလႆႈမႃးႁိုဝ် လုၵ်ႈပႂ်ႉၵေႃႉၼႆႉ။ ယဝ်ႉၸႂ်ႈယဝ်ႉ ႁဝ်းၵေႃႈၶႂ်ႈလႆႈလုၵ်ႈၶူၺ်မိူၼ်ၵၼ်ၼၼ်ႉၼႆႉ၊ လုၵ်ႈၶူၺ်ၵေႃႉၼႆႉၼႆႉ ၶႂ်ႈလႆႈၸဵမ်မိူဝ်ႈမၼ်းပႆႇၵိူတ်ႇၼႆႉ။ ႁဵတ်းၼၼ်သေ လွင်ႈတၢင်းႁၵ်ႉၸၢႆးသိူဝ်းလႄႈ ၼၢင်းသိူဝ်းမၼ်းၵေႃႈ ဢမ်ႇမီးၽႂ်မႃးယႃႉႁေယဝ်ႉ။ ဢူဝ်း ပဵၼ်ဢၼ်လွင်ႈလီငိၼ်းၸူမ်းၸွမ်းၶဝ်တႄႉတႄႉၶႃႈဢေႃႈၼႆႉ ၸဝ်ႈမွၵ်ႇၸဝ်ႈသၢဝ်သွင်ၵေႃႉၼႆႉၼႃႇ။ ၵိုင်ႇလႅပ်ႈဝႃႈ ၵိုင်ႇလႅပ်ႈၵၼ်ႁဝ်းဝႃႈ။ ပေႃးဝႃႈလႅပ်ႈႁၢင်ႈၼႆတႄႉ မၼ်းၵိုင်ႇလႅပ်ႈႁိုဝ်တႄႉဝႃႈ ဢၼ်ၼၼ်ႉတႄႉ ၵိုင်ႇလႅပ်ႈတႄႉတႄႉၶႃႈဢေႃႈ၊ မၼ်းဢမ်ႇၸႂ်ႈဝႃႈလႅပ်ႈႁၢင်ႈၶႃႈၼႃႇ။ တူၺ်းမိူၼ်ဝႃႈ ၼၢင်းသိူဝ်းႁၢင်ႈလီလႅပ်ႈ တေလႆႈပဵၼ်ၵေႃႉႁၵ်ႉပဵၼ်ၵူၼ်းၽၢၼ်ၼႆၼႃႇ။ ၵမ်းမိူဝ်ႈလဵဝ်ၼႆႉတႄႉ လႆႈၵေႃႉႁၵ်ႉပဵၼ်ၵူၼ်းဢၼ်မၢၵ်ႈမီးသေပိူၼ်ႈၼႆ လုမ်ႈၾႃႉယဝ်ႉလူး မေႃႈၵေႃႈ။ မိူဝ်ႈယၢမ်းၼၼ်ႉ ပေႃႈၸၢႆးသိူဝ်းမၼ်းၵေႃႈ ၸင်ႇထၢမ်ၽူႈဢဝ်ၶၢဝ်ႇၼၼ်ႉဝႃႈ ၽူႈဢဝ်ၶၢဝ်ႇ မိူဝ်ႈလဵဝ်ၼႆႉ ၵူၼ်းတူၺ်းမၼ်း တိုၵ်ႉမီးၼမ်ယူႇၶႃႈႁႃႉၼႆ။ ၵူၼ်းတူၺ်းမၼ်း ပႃႈမီးၼမ်ႁိုဝ်မိူဝ်ႈလဵဝ်။ ၽူႈဢဝ်ၶၢဝ်ႇၼၼ်ႉၵေႃႈ ၸင်ႇလႆႈမႃးငွၵ်းတူၺ်းသေဝႃႈ ဢေႃႈ မိူဝ်ႈလဵဝ် ၵူၼ်းတူၺ်းမၼ်းၼမ်တႄႉၶႃႈဢေႃႈ၊ မီးယူႇမွၵ်ႈ 1 လၢၼ်ႉၵေႃႉၼႆၶႃႈဢေႃႈ။ ပေႃးၸိူင်ႉၼၼ်ၵေႃႈ လီယဝ်ႉဝႃႈ၊ ဝၼ်းမိူဝ်ႈၼႆႉ ပဵၼ်ဝၼ်းမၼ်ႈလုၵ်ႈၸၢႆးႁဝ်း၊ ႁဝ်းတေဢဝ်ၶၢဝ်းယၢမ်းလီဢၼ်ၼႆႉသေ ပိုၼ်ၶၢဝ်ႇႁႂ်ႈၵူႈၵေႃႉလႆႈႁူႉဝႃႈ လိူဝ်သေၼၼ်ႉဢမ်ႇၵႃး ၼႂ်းၼႃႈၵၢၼ်ဢၼ်ႁဝ်းၶႃႈပိုတ်ႇလၢၼ်ႉဝႆႉၼၼ်ႉ ပီႈၼွင်ႉၶဝ် ၶႂ်ႈၵိၼ်ဢီႈသင်ၵေႃႈ ၵႂႃႇဢဝ်ၵိၼ်လႆႈလၢႆၶႃႈၼႃႈ။ ႁဝ်းတေဢမ်ႇၵဵပ်းၵႃႈမၼ်းဢီႈသင်ၶႃႈ။ ပေႃးၸိူင်ႉၼၼ် ႁဝ်းၶႃႈလူး ၸွင်ႇတေလႆႈၶႃႈႁိုဝ်။ လႆႈၵၼ်ၵူႈၵေႃႉယဝ်ႉဝႃႈ။ ပေႃးၸိူင်ႉၼၼ်ၵေႃႈ ႁဝ်းတေၼႅတ်ႈပွၵ်ႈမိူဝ်းၼႆႉၵမ်းတႄႉ။ ဝၼ်းဢၼ်မီးတၢင်းသိူဝ်းလူင်ၸိူင်ႉၼႆ ႁဝ်းၵေႃႈတေဢွၼ်ၵၼ်ၵိၼ်ၵျေႃႇၵၼ် တင်းဝၢၼ်ႈတင်းမိူင်းယဝ်ႉဢေႃႈ။ မိူဝ်ႈယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၼႅတ်ႈလၢၵ်ႈဢဝ်ၼၢင်းသိူဝ်းမၼ်းမႃးသေ လၢတ်ႈဝႃႈ မိူဝ်ႈလဵဝ် ႁဝ်းသွင်ၵေႃႉၵေႃႈ ပဵၼ်ၵေႃႉႁၵ်ႉၵၼ်ၵႂႃႇ ပဵၼ်တၢင်းၵၢၼ်ယဝ်ႉ။ ပေႃႈမႄႈတင်းသွင်ၽၢႆႇၵေႃႈ ႁၼ်ထိုင်ၸွမ်းယဝ်ႉ။ သူတေႁဵတ်းၸိူင်ႉႁိုဝ်ထႅင်ႈၵမ်းၼႆႉ။ ၵူၺ်းၵႃႈ သူၶႂ်ႈယူႇတၢင်းၼိူဝ်ႁႃႉ တၢင်းတႂ်ႈ လၢတ်ႈႁဝ်းမႃးလူး။ ႁိူၺ်း ဢၢႆႈလုၵ်ႈၸၢႆး မႃးပွၵ်ႈႁိုဝ်ၵွၼ်ႇၼၼ်ႉ။ ဢၼ်ၼႆႉ မႃး မႃးလၢတ်ႈတီႈလုၵ်ႈယိင်းၵေႃႈ ၽၢႆႇၼႃႈၽၢႆႇတႃၵဝ် ၸိူင်ႉၼႆႁႃႉၼႆမႃး။ ၵေႃႈယဝ်ႉမၼ်းလႄႈ သူၵေႃႈယဝ်ႉမၼ်းလႄႈ။ ၸိူဝ်းၶႃႈၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ မႂ်ႇသုင်ၶႃႈ။